မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ႁူပ်ႉထူပ်းႁၼ် လုၵ်ႈဢွၼ်ႇလႅင် ထုၵ်ႇၺႃးပွႆႇၽႃပႅတ်ႈဝႆႉ တီႈၵူၺ်ႇယုၵ်းယၢၵ်ႈၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ လုၵ်ႈဢွၼ်ႇလႅင် တႄႇၵိူတ်ႇၵူၺ်း ထုၵ်ႇၺႃးဢဝ်မႃးပွႆႇပႅတ်ႈ တီႈထၢင်ၼႂ်းႁွင်ႈၼမ်ႉ ဝႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼႃႈ။ ၼႆႉၵေႃႈ ႁူပ်ႉထူပ်းႁၼ် လုၵ်ႈဢွၼ်ႇၶႃႈၼေႃႈ တီႈၵူၺ်ႇယုၵ်းယၢၵ်ႈ ဝႃႈႁဵတ်းၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈထုင်ႉသွင်ႁွင်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းႁူပ်ႉထူပ်းႁၼ်ၶၢပ်ႈတူဝ် လုၵ်ႈဢွၼ်ႇလႅင် ထုၵ်ႇၺႃးပွႆႇၽႃပႅတ်ႈဝႆႉ ယူႇတီႈၼႂ်းၵူၺ်ႇယုၵ်းယၢၵ်ႈၼႆၶႃႈဢေႃႈ။ ၵူၺ်ႇယုၵ်းယၢၵ်ႈၼႆႉတႄႉၵေႃႈ မီးတီႈၶႅင်သွင်ႁွင်ႇ ၶဵတ်ႇလၵ်း 4 မိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ၵူၺ်ႇယုၵ်းယၢၵ်ႈ မီးဝႆႉႁိမ်းတၢင်း ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ ၼႆႉၵေႃႈ မၼ်းမီးဝႆႉႁိမ်းၸမ်ႁွင်ႈၶႃႈတီႈၼိုင်ႈၼႆၶႃႈ။ တီႈၼႂ်းၵူၺ်ႇယုၵ်းယၢၵ်ႈၼၼ်ႉ မၼ်းၼႆႉၵေႃႈမီးၸေႈၶႃႈၼေႃႈ မီးၸေႈႁေ ႁေၵေႃႈ မၼ်းတေမီးဢၼ်ပိူၼ်ႈဢဝ်ယုၵ်းယၢၵ်ႈမႃးပႅတ်ႈ ဝႃႈသင်ဝႃႈႁဵတ်းၸိူင်ႉၼႆ တင်းၼမ်တင်းလၢႆၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တူၺ်းၵႂႃႇတူၺ်းမႃးၼႆၵေႃႈ လႆႈႁူပ်ႉထူပ်းႁၼ်ၶၢပ်ႈတူဝ်လုၵ်ႈဢွၼ်ႇၸၢႆးၼၼ်ႉၶႃႈၼႃႈ ဢၼ်ပဵၼ်ၸၢႆးလိုဝ်ႈႁၢင်ႈၸိူင်ႉၼႆၵေႃႈ ယင်းတိုၵ်ႉတိတ်းၸပ်းဝႆႉယူႇ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈပိူၼ်ႈႁေႃႇ ဢၼ်တီႈႁေႃႇဝႆႉၶႃႈၼေႃႈ ပိူၼ်ႈမႃးလိတ်ႈတူၺ်း ၽုၺ်ႇတူၺ်းႁဵတ်းၼႆၸိုင် ဢၼ်ၸွမ်းၶၢပ်ႈတူဝ်လုၵ်ႈဢွၼ်ႇၸၢႆးၼၼ်ႉၶႃႈၼႃႈ သမ်ႉပေႃးၵူဝ်ၵူဝ်ၵိူဝ်ႇၵိူဝ်ႇ ၵႂႃႇသဵင်ႈမူတ်းႁဵတ်းၼႆၶႃႈဢေႃႈ။ ဢၼ်လုၵ်ႈဢွၼ်ႇၸၢႆးၼၼ်ႉတႄႉၵေႃႈ ႁေႃႇဝႆႉပဵၼ်လၢႆၸၼ်ႉလၢႆထၢပ်ႈႁဵတ်းၼႆၼႃႈ ဢဝ်ၽႃႈႁေႃႇႁေ ယဝ်ႉၵေႃႈသႂ်ႇထူင်ပလၢတ်ႉသတိၵ်ႉသွင်ၸၼ်ႉ ႁဵတ်းၸိူင်ႉၼႆ။ လိူဝ်သေၼၼ်ႉ တီႈၼႂ်းထူင်ၼၼ်ႉၶႃႈၼႃႈ ယင်းမီးဝႆႉပႃး ဢၼ်ပဵၼ်ထူင်ယႃႈယႃဝႃႈ ယဝ်ႉၵေႃႈ ဢၼ်ပဵၼ်ၽႃႈႁေႃႇႁူဝ်လိူၼ်ဝႃႈ သင်ဝႃႈႁဵတ်းၸိူင်ႉၼႆ ပႃးၸွမ်းႁဵတ်းၼႆၶႃႈဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈထၢမ် ၼၢႆးဝိၼႆးၶႃႈၼေႃႈ ၵူၼ်းႁဵတ်းၵၢၼ်ၵဵပ်းယုၵ်းယၢၵ်ႈၼႆ ၶဝ်ၼႆႉၵေႃႈလၢတ်ႈဝႃႈ ၶဝ်ၵေႃႈဢွၵ်ႇၵဵပ်းယုၵ်းယၢၵ်ႈ တီႈၼႂ်းသွႆးၼႆႉ တႃႇသေႇယူႇယဝ်ႉ ႁဵတ်းၼႆၼႃႇ။ ၼႂ်းဝၼ်းၼႆႉ ၶဝ်ၼႆႉၵေႃႈမႃးၵဵပ်းယုၵ်းယၢၵ်ႈ မိူၼ်ၸိူင်ႉၼင်ႇၵူႈပွၵ်ႈၵူႈပွၵ်ႈ ႁဵတ်းၸိူင်ႉၼႆၵူၺ်း ၵေႃႈလႆႈႁူပ်ႉထူပ်းႁၼ်ထူင်ပလၢတ်ႉသတိၵ်ႉ ၼႂ်းမၼ်းသမ်ႉမီးၽႃႈဝႆႉႁဵတ်းၼႆၼေႃႈ ၵေႃႈၸင်ႇလႆႈပိုတ်ႇတူၺ်း။ ၽိူဝ်ႇဝႃႈပိုတ်ႇတူၺ်းယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ်ပဵၼ်လုၵ်ႈဢွၼ်ႇ မီးဝႆႉယူႇတီႈတၢင်းၼႂ်း ႁဵတ်းၸိူင်ႉၼႆ။ ၵမ်းၼႆႉၵေႃႈ တူၵ်းဢူၵ်းတူၵ်းၸႂ်ႁေၵေႃႈ လႅၼ်ႈၵႂႃႇလၢတ်ႈၵူၼ်းႁိမ်းႁွမ်းၸိူဝ်းၼၼ်ႉဝႃႈ ယွၼ်းႁႂ်ႈတိူင်ႇလၢတ်ႈပၼ် ၽူႈမီးပုၼ်ႈၽွၼ်းၶဝ်မႃးထတ်းဢိၼ်ႇလူး ႁဵတ်းၼႆၼႆဢေႃႈ။ လွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းတူၺ်းၵွင်ႈထၢႆႇ CCTV ႁိမ်းႁွမ်းၼၼ်ႉ ပိူဝ်ႈတႃႇတေၸွမ်းႁႃၵေႃႉပဵၼ်မႄႈ မႃးတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ ဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈၼေႃႈ။ တီႈၼႂ်းမိူင်းထႆးၼႆႉၶႃႈၼႃႇ မိူၼ်ၼင်ႇၵူၼ်းတီႈယႃႉလုၵ်ႈႁႃႉ ဢမ်ႇၼၼ်ၵေႃႈ ဢဝ်လုၵ်ႈၸဝ်ႈၵဝ်ႇၵႂႃႇပႅတ်ႈၼႆႉ မၼ်းၽိတ်းမၢႆမီႈၶႃႈၼေႃႈ ၸၢင်ႈၺႃးတၢပ်ႇၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ လီတူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼႃႇ။ ဢမ်ႇႁူႉဝႃႈၵေႃႉပဵၼ်မႄႈၼႆႉ ႁဵတ်းလႆႈၸိူင်ႉႁိုဝ်ၼႆၶႃႈၼေႃႈ။ ၵိူတ်ႇလုၵ်ႈမႃးယဝ်ႉၼႆ ဢဝ်လုၵ်ႈတူဝ်ၸဝ်ႈၵဝ်ႇၼႆႉ ၵႂႃႇယဵတ်ႈဝႆႉတီႈႁွင်ႈၽၢႆ။ ဢၼ်တီႈၼႆႈၼႆႉၶႃႈၼႃႇ ပီႈၼွင်ႉၶႃႈ တီႈဢၼ်ဢဝ်မိုဝ်းၼဵၵ်းဝႆႉၼႆႉ ပိူၼ်ႈႁွင်ႉဝႃႈထၢင်ၼမ်ႉ။ ထၢင်ၼမ်ႉ ပိူဝ်ႈတႃႇတေၵူတ်း ပိူဝ်ႈတႃႇတေတဵၵ်း လၢင်ႉၽၢႆဢွၼ်ႇၽၢႆလူင် ႁဵတ်းၼႆၼေႃႈ။ ထၢင်ၼမ်ႉသၶူၵ်ႉၼႆ ၵႂၢမ်းထႆးၶဝ်တေဝႃႈၶႃႈၼႃႇ။ ဢဝ်လုၵ်ႈဢွၼ်ႇၼႆႉ ၵႂႃႇယဵတ်ႈဝႆႉတၢင်းၼႂ်းထၢင်ၼမ်ႉဢၼ်ၼႆႉၼႆႉ ႁဵတ်းၸိူင်ႉၼႆၼႆဝႃႈၼႆ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ၼႆႉၵေႃႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ၼႆႉၶႃႈဢေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၵ်ႈဢွၼ်ႇလႅင်တႄႇၵိူတ်ႇ ၸင်ႇႁႃလႆႈ 1 ဝၼ်းၵူၺ်း ထုၵ်ႇၺႃးၵေႃႉပဵၼ်မႄႈၼႆႉ ဢဝ်မႃးယဵတ်ႈသႂ်ႇဝႆႉတီႈၼႂ်းထၢင်ၼမ်ႉၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၼႆႉၵေႃႈ မႄႈဝၢၼ်ႈၶႃႈၼေႃႈ ၵူၼ်းႁဵတ်းၵၢၼ်လွင်ႈမူတ်းသႂ်ၼႆႉၵေႃႈ လႆႈၵႂႃႇႁူပ်ႉထူပ်းႁၼ်လုၵ်ႈဢွၼ်ႇလႅင်ၼႆႉ ပဵၼ်လုၵ်ႈဢွၼ်ႇယိင်း ၸင်ႇႁႃတႄႇၵိူတ်ႇၵူၺ်း ဢႃႇယုၸင်ႇႁႃလႆႈ 1 ဝၼ်းၵူၺ်းၼႆၶႃႈ။ ထုၵ်ႇၺႃးပွႆႇၽႃပႅတ်ႈဝႆႉယူႇ ႁဵတ်းၸိူင်ႉၼႆ ယဵတ်ႈဝႆႉတီႈၼႂ်းထၢင်ၼမ်ႉၼႆႉ။ တီႈၼႂ်းထၢင်ၼၼ်ႉၵေႃႈ မၼ်းတေမီးၶိူင်ႈလၢႆၸိူဝ်ႉလၢႆပိူင်ၼေႃႈ ပီႈၼွင်ႉၶႃႈ ဢၼ်တီႈပိူၼ်ႈတဵၵ်းႁေၵေႃႈ ႁႂ်ႈၼမ်ႉမၼ်းလႆဢွၵ်ႇမႃးၼႆၶႃႈၼႃႇ။ ၼႆႉတႄႉၵေႃႈ ပဵၼ်တီႈၼႂ်းႁွင်ႈၼမ်ႉၸၼ်ႉသၢမ် တီႈႁိူၼ်းတိုၵ်းတီႈၼိုင်ႈ ႁဵတ်းၸိူင်ႉၼႆၼႆၶႃႈ ဝႃႈၼႆၼႃႇ။ ဢၼ်မႄႈဝၢၼ်ႈၶဝ် ပိူၼ်ႈၵႂႃႇတူၺ်းၵႂႃႇႁၼ်ၵႂႃႇထူပ်းႁၼ်ၼႆႉၵေႃႈ ပဵၼ်မိူဝ်ႈၶၢဝ်းယၢမ်း 11 မူင်းၵၢင်ဝၼ်းၶႃႈၼေႃႈ ဝၼ်းထီႉ 15 တီႈပူၼ်ႉမႃးၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူမ်ႈပႃးတၢင်းၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈထတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ ၵေႃႈႁူပ်ႉထူပ်းႁၼ်လုၵ်ႈဢွၼ်ႇၼႆႉ ယူႇဝႆႉယူႇတီႈၼႂ်းထၢင်ၼမ်ႉၼၼ်ႉတႄႉၶႃႈ။ လုၵ်ႈဢွၼ်ႇၼႆႉၵေႃႈ ၼင်ႈဝႆႉယူႇႁဵတ်းၼႆ ၵေႃႈလဵၵ်ႉလဵၵ်ႉဢွၼ်ႇႁဵတ်းၼႆ ပီႈၼွင်ႉႁဝ်း။ ဢေႃႈ ၵူၺ်းၵႃႈဝႃႈ ၵၢမ်ႇလီၼႃႇၶႃႈဝႃႈၼႃႇ လုၵ်ႈဢွၼ်ႇၼႆႉ ယင်းတိုၵ်ႉမီးဢသၢၵ်ႈယူႇ ယင်းတိုၵ်ႉထူၺ်ႈၸႂ်ယူႇ ႁဵတ်းၼႆ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁိပ်ႈၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃၶႃႈဢေႃႈ။ ယဝ်ႉၵေႃႈ လိုၼ်းသုတ်းၼႆႉၵေႃႈ ၼွင်ႉဢွၼ်ႇၼႆႉ လွတ်ႈၽေးၼႃႇ ၵေႃႈလီႁၵ်ႉလီပႅင်းၼႃႇ ပီႈၼွင်ႉၶႃႈ။ ဢၼ်ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ လီႁၵ်ႉလီပႅင်းၶႃႈၼေႃႈ ၵေႃႉပဵၼ်မႄႈ ႁဵတ်းလႆႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းႁႃတူဝ်ၵေႃႉပဵၼ်မႄႈၼႆႉ ၵူၼ်းတီႈဢၼ်ဢဝ်လုၵ်ႈဢွၼ်ႇမႃးပွႆႇပႅတ်ႈၼႆႉ ႁဵတ်းၼႆၼေႃႈ ႁႄႉၵေႃႈ တေၶပ်ႉၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဢီးၸၼ်ႇၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ လီၵူဝ်ၼႃႇၼေႃႈ။ ၼႆႉပီႈၼွင်ႉၶႃႈ တူၺ်းၶႃႈလူး ႁၢင်ႈလုၵ်ႈဢွၼ်ႇၼႆႉၶႃႈၼႃႇ လီႁၵ်ႉပိူၼ်ႈၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵုသူဝ်ႇၵၢမ်ႇလီၼၼ်ႉ တီႈမီးၵူၼ်းၵႂႃႇႁႃၼႃႇ မၢင်ပွၵ်ႈမၢင်လႂ်ၼႆႉၵေႃႈ လီဢၢမ်းဝႆႉၼင်ႇၵဝ်ႇၶႃႈၼေႃႈ။ မၼ်းတေပဵၼ်ၵုသူဝ်ႇၵၢမ်ႇပႃႇရမီႇၶဝ်ၶႃႈယဝ်ႉၼေႃႈ။ ယူႇယူႇမႄႈဝၢၼ်ႈၵေႃႈ ပိူၼ်ႈၵေႃႈၵႂႃႇႁႃၼၼ်ႉၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈမႃးတူၺ်း ထၢင်ၼမ်ႉၼႆႉ ပေႃးဝႃႈယူဝ်းယူဝ်းယဝ်ႉတႄႉ မၼ်းၵေႃႈဢမ်ႇမီးၽႂ်လႆႈၵႂႃႇပိုတ်ႇတူၺ်းၵႂႃႇၵႃႈႁိုဝ်ၼေႃႈ။ ပေႃးဝႃႈပိူၼ်ႈၵႂႃႇၽၢႆဢွၼ်ႇၽၢႆလူင် ၵႂႃႇၶဝ်ႈႁွင်ႈၼမ်ႉၼႆႉ ပိူၼ်ႈၵေႃႈတေတဵၵ်းၼမ်ႉႁႂ်ႈၼႃႇ ၽၢႆဢမ်ႇပိုတ်ႇတူၺ်းႁႂ်ႈပွၵ်ႈ ၸွင်ႇမႅၼ်ႈ မၢင်ၵေႃႉၼႆႉ မီးဝႆႉတီႈႁေႃတီႈႁိူၼ်းၼႆႉၵေႃႈ ဢလူဝ်ႇပဵၼ်လၢႆပီမိူင်း ပဵၼ်လၢႆပီ 10 ပီ ပေႃးမၼ်းဢမ်ႇၵွႆဢမ်ႇႁၢင်ႈၼႆ ပိူၼ်ႈၵေႃႈဢမ်ႇၵႂႃႇပိုတ်ႇတူၺ်းၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ မႄႈဝၢၼ်ႈၶႃႈၼေႃႈ ပိူၼ်ႈၵႂႃႇပိုတ်ႇတူၺ်းၼႆႉၵေႃႈ ႁူပ်ႉထူပ်းႁၼ်ၼွင်ႉဢွၼ်ႇ မီးဝႆႉယူႇတၢင်းၼႂ်းမၼ်းၼၼ်ႉ ႁဵတ်းၼႆၼႃႇ။ သေလႄႈ ၼွင်ႉဢွၼ်ႇ လိုၼ်းသုတ်းၵေႃႈ လွတ်ႈဢသၢၵ်ႈသၢႆၸႂ်ၼႆၶႃႈၼေႃႈ။ တေလႆႈဝႃႈ ၵုသူဝ်ႇၵၢမ်ႇယႂ်ႇ လွတ်ႈၽေးၵႂႃႇၼႆၶႃႈၼႃႇ။ ၵူၺ်းၵႃႈဝႃႈ ၵၢမ်ႇႁၢႆႉတီႈၵိူတ်ႇမႃးၺႃးမႄႈၸိူင်ႉၼႆၼႆၶႃႈၼေႃႈ ႁဵတ်းလႆႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ ႁဵတ်းၼႆၶႃႈဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ မီးၸေးၼႃႇၼေႃႈ ပီႈၼွင်ႉႁဝ်းၶႃႈ သမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ယဝ်ႉ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။